Introvert ၵူၼ်းၵေႃႉၵဵပ်းဝူၼ်ႉလွင်ႈတူဝ်ၸဝ်ႈၵဝ်ႇ။ Introvert ၵူၼ်းၵေႃႉၵဵပ်းဝူၼ်ႉလွင်ႈတူဝ်ၸဝ်ႈၵဝ်ႇ။ Animator ၵူၼ်းၸၼ်ႁၢင်ႈၵႃႇတူၼ်း။ Animator ၵူၼ်းၸၼ်ႁၢင်ႈၵႃႇတူၼ်း။ Successor ၽူႈသိုပ်ႇပုတ်ႈ ဢမူၺ်ႇငိုၼ်းၶမ်းၶူဝ်းၶွင်။ Successor ၽူႈသိုပ်ႇပုတ်ႈ ဢမူၺ်ႇငိုၼ်းၶမ်းၶူဝ်းၶွင်။ Illiterate လွင်ႈဢမ်ႇမေႃလိၵ်ႈ။ Illiterate လွင်ႈဢမ်ႇမေႃလိၵ်ႈ။ Opportunist ၵူၼ်းလၵ်းလႅင်း ၵူၼ်းႁႃသုၼ်ႇလႆႈသုၼ်ႇတူဝ်။ Opportunist ၵူၼ်းလၵ်းလႅင်း ၵူၼ်းႁႃသုၼ်ႇလႆႈသုၼ်ႇတူဝ်။ Ingrate ၵူၼ်းလိုမ်းၵုင်ႇ။ Ingrate ၵူၼ်းလိုမ်းၵုင်ႇ။ Orphan လုၵ်ႈဢွၼ်ႇၽၢၼ်ပေႃႈမႄႈ။ Orphan လုၵ်ႈဢွၼ်ႇၽၢၼ်ပေႃႈမႄႈ။ Accountant ၵူၼ်းယိပ်းသဵၼ်ႈမၢႆ။ Accountant ၵူၼ်းယိပ်းသဵၼ်ႈမၢႆ။ Artist ၸဝ်ႈပၢႆးမွၼ်း။ Artist ၸဝ်ႈပၢႆးမွၼ်း။ Actor ၸၢႆးၸိူင်း။ Actor ၸၢႆးၸိူင်း။ Actress ၼၢင်းၸိူင်း။ Actress ၼၢင်းၸိူင်း။ Idiot ၵူၼ်းယွၵ်း ၵူၼ်းၵႅၵ်ႉ ၵူၼ်းပႅတ်ႈလၢႆ။ Idiot ၵူၼ်းယွၵ်း ၵူၼ်းၵႅၵ်ႉ ၵူၼ်းပႅတ်ႈလၢႆ။ Executive ဢၼ်မီးသုၼ်ႇတႅပ်းတတ်းၸီႉသင်ႇ။ Executive ဢၼ်မီးသုၼ်ႇတႅပ်းတတ်းၸီႉသင်ႇ။ Aggressor ၽူႈဝူၼ်ႉပႅၼ်။ Aggressor ၽူႈဝူၼ်ႉပႅၼ်။ Interpreter ၽူႈပိၼ်ႇၵႂၢမ်းလၢတ်ႈ။ Interpreter ၽူႈပိၼ်ႇၵႂၢမ်းလၢတ်ႈ။ Agent ၽူႈတၢင်တူဝ်။ Agent ၽူႈတၢင်တူဝ်။ Administrator ၽူႈၸတ်းၵၢၼ်ၸႅၵ်ႇၵၢၼ်။ Administrator ၽူႈၸတ်းၵၢၼ်ၸႅၵ်ႇၵၢၼ်။ Abbot မုၼ်ၸဝ်ႈၼင်ႈၵျွင်း။ Abbot မုၼ်ၸဝ်ႈၼင်ႈၵျွင်း။ Monk မုၼ်ၸၢင်း။ Monk မုၼ်ၸၢင်း။ Novice ၸဝ်ႈသၢင်ႇ။ Novice ၸဝ်ႈသၢင်ႇ။ Nun ၸဝ်ႈၶၢဝ်။ Nun ၸဝ်ႈၶၢဝ်။ Archivist ၽူႈထိင်းသိမ်းလိၵ်ႈၵဝ်ႇ။ Archivist ၽူႈထိင်းသိမ်းလိၵ်ႈၵဝ်ႇ။ Locksmith ၵူၼ်းမႄးသေႃး။ Locksmith ၵူၼ်းမႄးသေႃး။ Electrician ၵူၼ်းႁဵတ်းၵၢၼ်ၾႆးၾႃႉ။ Electrician ၵူၼ်းႁဵတ်းၵၢၼ်ၾႆးၾႃႉ။ Salesman ၵူၼ်းၵႃႉၶၢႆၶူဝ်းၶွင်။ Salesman ၵူၼ်းၵႃႉၶၢႆၶူဝ်းၶွင်။ Barber ၵူၼ်းၵႅတ်းၶူၼ်ႁူဝ်။ Barber ၵူၼ်းၵႅတ်းၶူၼ်ႁူဝ်။ Hair stylist ၵူၼ်းႁၢင်ႈၶိူင်ႈၶူၼ်ႁူဝ်။ Hair stylist ၵူၼ်းႁၢင်ႈၶိူင်ႈၶူၼ်ႁူဝ်။ Waiter ၸၢႆးပႂ်ႉၽိူၼ် ၸဵတ်ႉၶူင်ႇ။ Waiter ၸၢႆးပႂ်ႉၽိူၼ် ၸဵတ်ႉၶူင်ႇ။ Waitress ယိင်းပႂ်ႉၽိူၼ် ၸဵတ်ႉၶူင်ႇ။ Waitress ယိင်းပႂ်ႉၽိူၼ် ၸဵတ်ႉၶူင်ႇ။ Tailor ၵူၼ်းယဵပ်ႉၶူဝ်း။ Tailor ၵူၼ်းယဵပ်ႉၶူဝ်း။ Shopkeeper ၸဝ်ႈလၢၼ်ႉၶၢႆ။ Shopkeeper ၸဝ်ႈလၢၼ်ႉၶၢႆ။ Vocalist ၽူႈႁွင်ႉၵႂၢမ်း။ Vocalist ၽူႈႁွင်ႉၵႂၢမ်း။